မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ထိုင်မႃးတွၼ်ႈ 42 သွၼ်လိၵ်ႈတႆးၸိူဝ်ႉမေႃဝႆး တွၼ်ႈ 42 တူဝ်ပႅတ်ႉသႅင်လင် ၼႃႈၽႅတ်ႈ ပဵၼ်တိုတ်ႉသွင်ၶႃႈ ၵမ်းၼႆႉၼေႃႈ။ တိုတ်ႉသွင် ၵ တိုတ်ႉသွင် ၼႃႈၽႅတ်ႈ သဵင်မၼ်းတေဢွၵ်ႇဝႃႈႁိုဝ်ၼႆ မႃးဝႃႈတူၺ်းၸွမ်းၵၼ်ၶႃႈ။ ၵ တိုတ်ႉသွင် ၼႃႈၽႅတ်ႈ ၵူၼ် ၼႆၶႃႈၼေႃႈ။ ၵ တိုတ်ႉသွင် ၼႃႈၽႅတ်ႈ ယၵ်း ၵူၼ်ႇ။ ၵ တိုတ်ႉသွင် ၼႃႈၽႅတ်ႈ ယၵ်းၸမ်ႈ ၵူၼ်ႈ။ ၵ တိုတ်ႉသွင် ၼႃႈၽႅတ်ႈ ၸမ်ႈၼႃႈ ၵူၼ်း။ ၵ တိုတ်ႉသွင် ၼႃႈၽႅတ်ႈ ၸမ်ႈတႂ်ႈ ၵူၼ်ႉ။ ၵ တိုတ်ႉသွင် ၼႃႈၽႅတ်ႈ ယၵ်းၶိုၼ်ႈ ၵူၼ်ႊ။ ၵူၼ် ၵူၼ်ႇ ၵူၼ်ႈ ၵူၼ်း ၵူၼ်ႉ ၵူၼ်ႊ။ ၶ တိုတ်ႉသွင် ၼႃႈၽႅတ်ႈ ၶူၼ်။ ၶ တိုတ်ႉသွင် ၼႃႈၽႅတ်ႈ ယၵ်း ၶူၼ်ႇ။ ၶ တိုတ်ႉသွင် ၼႃႈၽႅတ်ႈ ယၵ်းၸမ်ႈ ၶူၼ်ႈ။ ၶ တိုတ်ႉသွင် ၼႃႈၽႅတ်ႈ ၸမ်ႈၼႃႈ ၶူၼ်း။ ၶ တိုတ်ႉသွင် ၼႃႈၽႅတ်ႈ ၸမ်ႈတႂ်ႈ ၶူၼ်ႉ။ ၶ တိုတ်ႉသွင် ၼႃႈၽႅတ်ႈ ယၵ်းၶိုၼ်ႈ ၶူၼ်ႊ။ ၶူၼ် ၶူၼ်ႇ ၶူၼ်ႈ ၶူၼ်း ၶူၼ်ႉ ၶူၼ်ႊ။ င တိုတ်ႉသွင် ၼႃႈၽႅတ်ႈ ငူၼ်။ င တိုတ်ႉသွင် ၼႃႈၽႅတ်ႈ ယၵ်း ငူၼ်ႇ။ င တိုတ်ႉသွင် ၼႃႈၽႅတ်ႈ ယၵ်းၸမ်ႈ ငူၼ်ႈ။ င တိုတ်ႉသွင် ၼႃႈၽႅတ်ႈ ၸမ်ႈၼႃႈ ငူၼ်း။ င တိုတ်ႉသွင် ၼႃႈၽႅတ်ႈ ၸမ်ႈတႂ်ႈ ငူၼ်ႉ။ င တိုတ်ႉသွင် ၼႃႈၽႅတ်ႈ ယၵ်းၶိုၼ်ႈ ငူၼ်ႊ။ ငူၼ် ငူၼ်ႇ ငူၼ်ႈ ငူၼ်း ငူၼ်ႉ ငူၼ်ႊ။ ဝ တိုတ်ႉသွင် ၼႃႈၽႅတ်ႈ ဝူၼ် ၶႃႈတေၶၢမ်ႈ ၸ ၸ တိုတ်ႉသွင် ၼႃႈၽႅတ်ႈ ၸူၼ် သ တိုတ်ႉသွင် ၼႃႈၽႅတ်ႈ သူၼ် ၼႆ ၶႃႈတေၶၢမ်ႈလူင်းဢဝ်ၶႃႈၼေႃႈ။ ဝ တိုတ်ႉသွင် ၼႃႈၽႅတ်ႈ ဝူၼ်။ ဝ တိုတ်ႉသွင် ၼႃႈၽႅတ်ႈ ယၵ်း ဝူၼ်ႇ။ ဝ တိုတ်ႉသွင် ၼႃႈၽႅတ်ႈ ယၵ်းၸမ်ႈ ဝူၼ်ႈ။ ဝ တိုတ်ႉသွင် ၼႃႈၽႅတ်ႈ ၸမ်ႈၼႃႈ ဝူၼ်း။ ဝ တိုတ်ႉသွင် ၼႃႈၽႅတ်ႈ ၸမ်ႈတႂ်ႈ ဝူၼ်ႉ။ ဝ တိုတ်ႉသွင် ၼႃႈၽႅတ်ႈ ယၵ်းၶိုၼ်ႈ ဝူၼ်ႊ။ ဝူၼ် ဝူၼ်ႇ ဝူၼ်ႈ ဝူၼ်း ဝူၼ်ႉ ဝူၼ်ႊ။ ဢ တိုတ်ႉသွင် ၼႃႈၽႅတ်ႈ ဢူၼ်။ ဢ တိုတ်ႉသွင် ၼႃႈၽႅတ်ႈ ယၵ်း ဢူၼ်ႇ။ ဢ တိုတ်ႉသွင် ၼႃႈၽႅတ်ႈ ယၵ်းၸမ်ႈ ဢူၼ်ႈ။ ဢ တိုတ်ႉသွင် ၼႃႈၽႅတ်ႈ ၸမ်ႈၼႃႈ ဢူၼ်း။ ဢ တိုတ်ႉသွင် ၼႃႈၽႅတ်ႈ ၸမ်ႈတႂ်ႈ ဢူၼ်ႉ။ ဢ တိုတ်ႉသွင် ၼႃႈၽႅတ်ႈ ယၵ်းၶိုၼ်ႈ ဢူၼ်ႊ။ ဢူၼ် ဢူၼ်ႇ ဢူၼ်ႈ ဢူၼ်း ဢူၼ်ႉ ဢူၼ်ႊ။ ဢေႃႈၶႃႈ ၵ တိုတ်ႉသွင် ၼႃႈၽႅတ်ႈၵေႃႈ သုတ်းယဝ်ႉတီႈၼႆႈၶႃႈၼေႃႈ။ ၵ တေႃႇထိုင် ဢ ၼႆႉ ပရိဝဵၼ်းၶဝ်ဝႃႈ တင်း 19 တူဝ်ၶႃႈၼေႃႈ။ ၶႅပ်းႁၢင်ႈၼႆႉ ႁဝ်းမႃးတူၺ်း ၶႅပ်းႁၢင်ႈၼႆႉ ပဵၼ်ဢီႈသင်ၼႆ ၶႅပ်းႁၢင်ႈၼႆႉ ပဵၼ် ၽ တိုတ်ႉသွင် ပဵၼ်ၽူၼ်ၶႃႈၼေႃႈ။ ၽူၼ်ၼႆႉ ႁဵတ်းႁိုဝ်လေႃးတူဝ်မၼ်းလႃႇၼႆ ၽ တိုတ်ႉသွင် ၼႃႈၽႅတ်ႈ ၽူၼ် ၼႆၶႃႈၼေႃႈ။ ပေႃးပဵၼ် ၵ ၵ တိုတ်ႉသွင် ၼႃႈၽႅတ်ႈ ၵူၼ် ၶ တိုတ်ႉသွင် ၼႃႈၽႅတ်ႈ ၶူၼ် ဢ တိုတ်ႉသွင် ၼႃႈၽႅတ်ႈ ဢူၼ် ပေႃးဢဝ် ၽ မႃးသႂ်ႇၵေႃႈ ၽ တိုတ်ႉသွင် ၼႃႈၽႅတ်ႈ ၽူၼ် ၼႆၶႃႈၼေႃႈ။ ပေႃးယဝ်ႉ မႃးဝႃႈတူၺ်း တွၼ်ႈၽူႈလူမၼ်းၸွမ်းၵၼ်။ ၵ တိုတ်ႉသွင် ၼႃႈၽႅတ်ႈ ၸမ်ႈၼႃႈ ၵူၼ်း ၵ တိုတ်ႉသွင် ၼႃႈၽႅတ်ႈ ယၵ်း ၵူၼ်ႇ ၵူၼ်း ၵူၼ်ႇ မ ၵႆႇၶိုၼ်း ၸမ်ႈတႂ်ႈ မႆႉ ၵူၼ်း ၵူၼ်ႇ မႆႉ င တိုတ်ႉသွင် ၼႃႈၽႅတ်ႈ ၸမ်ႈတႂ်ႈ ငူၼ်ႉ ၵူၼ်း ၵူၼ်ႇ မႆႉ ငူၼ်ႉ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ ႁ တၢင်ႇ မ ၽႅတ်ႈ ၸမ်ႈၼႃႈ ႁိမ်း တီႈႁိမ်း လ တၢင်ႇ ၼ ၽႅတ်ႈ လႅၼ် တီႈႁိမ်းလႅၼ် သ တိုတ်ႉသွင် ၼ ၽႅတ်ႈ သူၼ် တီႈႁိမ်းလႅၼ်သူၼ် ၵ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ၵူၼ်း ၵ ၵွႆႉသႂ်ႇ ဢ ယၵ်း ၵႂႃႇ ၵူၼ်းၵႂႃႇ ႁ သႂ်ႇ ဢ ႁႃ ၵူၼ်းၵႂႃႇႁႃ ဝ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ဝူၼ်ႈ ၵူၼ်းၵႂႃႇႁႃဝူၼ်ႈ ၵူၼ်းၵႂႃႇႁႃမူၼ်ႈ ၼႆၶႃႈၼေႃႈ။ မူၼ်ႈ မ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ မူၼ်ႈ မ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ မူၼ်ႈ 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 သ တိုတ်ႉသွင် တၢင်ႇ ဝ ၽႅတ်ႈ ၸမ်ႈၼႃႈ သိူဝ်း သ တိုတ်ႉသွင် တၢင်ႇ ဝ ၽႅတ်ႈ ၸမ်ႈၼႃႈ သိူဝ်း မူၼ်ႈ မူၼ်ႈ သိူဝ်း သိူဝ်း ဢ မ ၽႅတ်ႈ ယၵ်း ဢမ်ႇ ႁ တိုတ်ႉသွင် တၢင်ႇ ဝ ၽႅတ်ႈ ၸမ်ႈတႂ်ႈ ႁိူဝ်ႉ ဢမ်ႇႁိူဝ်ႉ ဢ မ ၽႅတ်ႈ ယၵ်း ဢမ်ႇ ဢ တိုတ်ႉသွင် တၢင်ႇ ၼ ၽႅတ်ႈ ယၵ်းၸမ်ႈ ဢူၼ်ႈ ဢမ်ႇႁိူဝ်ႉ ဢမ်ႇဢူၼ်ႈ ၵူၼ်းၵူၼ်ႇမႆႉငူၼ်ႉ တီႈႁိမ်းလႅၼ်သူၼ် ၵူၼ်းၵႂႃႇႁႃဝူၼ်ႈ မူၼ်ႈမူၼ်ႈသိူဝ်းသိူဝ်း ဢမ်ႇႁိူဝ်ႉဢမ်ႇဢူၼ်ႈ ၼႆၶႃႈ။ ဢေႃႈၶႃႈ ၼႆႉပဵၼ်တွၼ်ႈၽိုၵ်းလူ တွၼ်ႈတႃႇ ၵ တိုတ်ႉသွင် ၼ ၽႅတ်ႈ ၶႃႈၼေႃႈ။ သုတ်းယဝ်ႉတီႈၼႆႈၶႃႈ။ ပႂ်ႉသွၼ်ၵၼ် သိုပ်ႇသွၼ်တႅင်ႈ 43 ၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။